ဢေႃႈ ႁႃႉ ထုၵ်ႇလႆႈတၵ်ႉသဵင်ၸွမ်းႁေၵွၼ်ႇႁႃႉ။ ဢိူဝ်ႈ တၵ်ႉသဵင်ၵႃႈ တၵ်ႉသဵင်ၵႃႈ။ ယဝ်ႉ ယုၵ်ႉမိုဝ်းမၼ်းဢဝ် ယဝ်ႉ လႅၼ်ၶႃမၼ်းဢဝ် ယဝ်ႉ မိုၼ်းၸႃမၼ်းဢဝ် ယဝ်ႉ သီသူမ်ႈဝႃႈၽၢႆႇဢဝ် ယဝ်ႉ ၼိူဝ်ႁူဝ်ဢႃႈ ဢိူဝ်ႈ ၼိူဝ်တင်းတူဝ် ဢိူဝ်ႈ ၶူတ်ႉႁူဝ်ၶဝ်ႇဢႃႈ ဢိူဝ်ႈ ပူၵ်းၶႃမၼ်း ဢိူဝ်ႈ လႅၼ်တိၼ်မၼ်းဢႃႈ ဢီႈသင်ဝႃႈ ပိူၼ်ႈဢီႈသင်ၵေႃႈဝႃႈ ၸွမ်းတိၵ်းဝႃႈ တႄႉယၢႆပိူၼ်ႈလႃႈ။ ပိူၼ်ႈဢီႈသင်ၼိုင်ႈတူဝ်ဢီႈၵေႃႈဝႃႈ ၸွမ်းတိၵ်းယၢႆပိူၼ်ႈၼႃႇ တီႈၼႆႈဢေႈ။ ပေႃးၵဝ်ဝႃႈၸွမ်းသမ်ႉ ၵဝ်ဝႃႈၸွမ်းတိၵ်းတိၵ်းဝႃႈ ပေႃးၵဝ်ဝႃႈႁင်းဝႃႈ ၵဝ်ဝႃႈႁင်းဝႃႈ သမ်ႉပေႃးဢမ်ႇလုၵ်ႉ မၼ်းၵမ်းတူၺ်းႁဝ်းဝႃႈ ဢူဝ်း ပဵၼ်ႁိုဝ်ၵေႃႈ ဢိူဝ်ႈ လုၵ်ႉၵႂႃႇ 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 လူပ်ႉႁူဝ်တေႃႇတိၼ် လူပ်ႉတိၼ်တေႃႇႁူဝ် လုၵ်ႉၶိုၼ်ႈ လုၵ်ႉလူင်း ဢလူဝ်း ယႃႇလုၵ်ႉတိၵ်းတိၵ်းဢေႈ သိုပ်ႇတေဢဝ်တွင်ႉၸဵပ်းၼႃႇလႄႈ ယဝ်ႉ လုၵ်ႉၵေႃႈပႆႇထုၵ်ႇၸႂ် ယူႇလႂ်ၼၼ်ႉ ၵိူတ်ႇၵေႃႈၵိူတ်ႇႁဵတ်းတႄႉလႃႈ မၼ်းသုၵ်ႉသၵ်ႉယွၼ်ႉၼၢဝ်ယဝ်ႉ။ မီးၵေႃႈ လိုၵ်ႉလိုၵ်ႉမႃးၼႆႉ ပွတ်းတီႈမၼ်းၼႃႈၵႆႇ တေၶၼ်ၼၼ်ႉဢွၵ်ႇ ၶႅပ်းၼႆမႃးႁႄႉ ပဵၼ်ၼေႃႈ လႄႈၼေႃႈ ၶႅပ်းပဵၼ်ၼေႃႈ ပဵၼ်ၵူၼ်းၸၢႆးဝႃႈ ဢိူဝ်ႈ ႁၢင်ႈလီၸႃႉ ဢူဝ်း ၶိင်းၵေႃႈ ၸူမ်းတႄႉၸူမ်းဝႃႈ ၼႆလႄႈ လုမ်းလႃးမေႃယၢင်တူဝ် ပေႃးၵၼ်ႁူႉလူးမႃး ၸႃႉတႄႉၵေႃႈမႆႈ ႁၵ်ႉၸူမ်းၸူမ်း မိူင်းလႅင်းမႃး ဢဝ်ပၼ်မေးႁေ ဢဝ်ပၼ်မေးႁေ ပၼ်ၵိၼ်ၼူမ်းႁေ ၶိင်းၵေႃႈ ၶတ်းၸႂ်ၵျူဝ်းၵျႃး ဢွမ်ၽိုၼ်းဢွမ်ၾႆး ပၼ်ႁႃမႃးပၼ်မေး မၼ်းၸဵတ်ႉၸဵတ်ႉၸုင်ႇၸုင်ႇၼေႃႈ ၶိင်းၶတ်းၸႂ်ၵျူဝ်းၵျႃး ၽိုၼ်းမႃးသႂ်ႇပၼ်မေး ဢွမ်ၽိုၼ်းဢွမ်ၾႆး တႄႉတႄႉဝႃႈဝႃႈ ပတ်ႉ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  ၵမ်းၼႆႉယဝ်ႉ ပေႃးလႆႈလိူၼ်လိူၼ်ပၢႆမႃးၵေႃႈ ၼၢႆးၵေႃႈ ဢွမ်ၾႆးမႆႉၵေႃႇဢၼ်ၵေႃႈယဝ်ႉ ဢဝ်မႆႉ ဢလွင်းႁဝ်းၼႆႉ ႁၢင်ႈလီၼႃႇ ပေႃးႁၢင်ႈလီယဝ်ႉ ၵမ်းၼႆႉ ဢမ်ႇၸႂ်ႈဢိူဝ်ႈ မၢင်ပွၵ်ႈမၢင်ၶၢဝ်းၵေႃႈ ၶိင်းၵေႃႈ ၵႂႃႇႁႃလူႁႃၽိုၼ်းၼေႃႈ မီးမၼ်းၼမ် လူဝ်ႇၵႂႃႇတဵၵ်းၼမ်ႉ လူဝ်ႇၵႂႃႇလွႆးၽႃႈဢွမ်ႈၽႃႈဢူႈ ၵမ်းၼႆႉၵေႃႈ ႁိူၼ်းသမ်ႉ မီးၽူႈႁဵတ်းၵေႃႉလႃႇ မီးလုၵ်ႈဢွၼ်ႇဝၢင်း ၵမ်းၼႆႉ မႄႈၵေႃႈ တွတ်ႇၼႂ်းဢူႈလႄႈ ၸႂ်ႉၼွၼ်းလပ်းယဝ်ႉ ၵမ်းၼႆႉ ၸႂ်ႉလုၵ်ႈၼွၼ်းလပ်းဝႃႈႁိုဝ်လႄႈၼႆ ၼွၼ်းလပ်းလပ်းတႃ တပ်းၸႂ်ၸႅင်ႈပႅင်း မႄႈၸႂ်ႁၵ်ႉလိူဝ်ႁႅင်းဢမ်ႇဢိမ်ႇ မိူဝ်ႈၼႆႉ ၵဝ်မႄႈတေၵႂႃႇလွႆးၽႃႈတႄႉၼႃႇ ဝႃႈႁိမ်းၼမ်ႉၵဵတ်းဢိမ်ႇသဵင်ပၼ်း တေယဵၼ်မွႆး တေယဵၼ်မွႆး ၼွၼ်းၼႂ်းဢူႈၽႅၼ်ႁွႆႈႁိူၼ်းၼႃႈၸိူၵ်ႈပူၼ်း ၼွၼ်းၼႂ်းဢူႈၽႅၼ်ႁွႆႈၸိူၵ်ႈပူၼ်း လိမ်ႇၵျူဝ်းၵဵၼ်ႇၼႃႇ လုၵ်ႈၵဝ်လပ်းလီၽေႃး ၽေႃးၵႅၼ်ႇမီးႁဵၼ်းတဵတ်ႇဝိၼႄးလူးၸဝ်ႈ ၼွၼ်း ၼွၼ်းလႄႈမွၼ်းသႂ် လႄႈၸႂ်လႃႇၽေး မႄႈၸႂ်ႁၵ်ႉလိူဝ်တွၼ်း လႄႈလုၵ်ႈပႆႇယႂ်ႇ ၼွၼ်းလႄႈမႄႈ ၼွၼ်းလႄႈမႄႈ ၵဝ်မႄႈလူဝ်ႇၵႂႃႇတဵၵ်းၵၼ်ၼမ်ႉလွႆးၽႃႈ တႃႇၼမ်ႉၵႂႃႇတႃႇလွႆးၽႃႈ မႂ်ႇမႂ်ႇပၼ်ၸႂ်ဝႃႈ တေယဵၼ်မွႆးၼႃႇ တေယဵၼ်မွႆး ၼွၼ်းၼႂ်းဢူႈၽႅၼ်ႁွႆႈၽႂ်ၼႂ်းႁိူၼ်း ၵဝ်ဝႃႈမႄႈတေပႆလွႆးၶူဝ်း တေပႆလွႆးၶူဝ်းၵေႃႈ ၶႃႈၶဵၼ်ၵႄႇလႃႈ သဵင်လင်ပၼ်ၼႃႇမေႃး ဢွၵ်ႇယၢၼ်ႁိူၼ်းဢိူဝ်ႈမႄႈ ဢူဝ်ႈ ၸၢႆးၵႃႈၽိုၼ်းပႆတဝ်ႈ တွင်ႉမႆႈၶဝ်ႈၵေႃႈ ပႆႇမီးမႃး ဢူဝ်ႈ ၸၢႆးၵႃႈၽိုၼ်းပႆပွၵ်ႈ ယႃႇပေငွၵ်ႈတူၺ်းတၢင်း ၵဝ်မႄႈတေလူင်းဢၼ်လွႆးၶူဝ်း ၵႂႃႇယၢမ်းတၢင်းမိူဝ်ႈလဵဝ်ၼႆႉ လုၵ်ႈၼႃႈ ပေႃးဝႃႈၼႆၵေႃႈ လုၵ်ႈၸၢႆးၵေႃႈလဝ်ႈ ၼၢႆးၵေႃႈ ၵႂႃႇလွႆးၶူဝ်းမႃးၵေႃႈ လုၵ်ႈၸၢႆးယင်းပႆႇတိုၼ်ႇ ႁဵတ်းၼၼ်ၼႆၵေႃႈမႆႈ လဵင်ႉၵႂႃႇလဵင်ႉၵႂႃႇလႄႈ 8 လိူၼ် ပေႃးလႆႈ 8 လိူၼ် 9 လိူၼ် 10 လိူၼ်မႃး ပေႃးလႆႈၸမ်လႆႈ သၢင်းၵျၢၼ်ႇတၢၵ်ႈ သၵ်းလဵတ်ႈတူၵ်းမႃး သၵ်းလဵတ်ႈတၢၵ်ႈ သၢင်းၵျၢၼ်ႇတူၵ်းမႃး လိူၼ် 6 လိူၼ် 7 မႃး လႆႈပီပၢႆမႃးၵေႃႈမႆႈ သႂ်ႇၸိုဝ်ႈမႆႈ ၵွပ်ႈပိူဝ်ႈပဵၼ်လုၵ်ႈၸၢႆးဢွၼ်ႇၼႆ သႂ်ႇၸိုဝ်ႈၼႆႉ လႆႈသႂ်ႇၸိုဝ်ႈဝႃႈႁိုဝ်ၼႆ ၵွပ်ႈပိူဝ်ႈဝႃႈ ၶႃလႆႈမီးသိၼ်ဢွၼ်ႇဢိတ်းၼိုင်ႈ ဢမ်ႇလၵ်ႉပိူၼ်ႈ ဢမ်ႇပႅတ်ႉပိူၼ်ႈ ဢမ်ႇၶဝ်ႈ ဢမ်ႇၵိၼ်လဝ်ႈ ဢမ်ႇဢဝ် ၶူဝ်းၶွင်ပီႈၼွင်ႉ ဢမ်ႇပူၼ်ႉသင်ၼႆလႄႈ မီးသိၼ်ဢိတ်းၼႆႉ တွင်ႈတၢင်ႇၸိုဝ်ႈဝႃႈ လုၵ်ႈၸၢႆးၶဝ်ဝႃႈ ၶွင်သီႇလသုတ်ႉတသၼႃႇၼႆဝႃႈ သီႇလသုတ်ႉတသၼႃႇဝႃႈ လုၵ်ႈၸၢႆးၶႃၵေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်းၼေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်း ယႂ်ႇမႃးၵူႈမိူဝ်ႈၵူႈဝၼ်း ဢလွင်းၵေႃႈဢမ်ႇၶျေႃႉ ၵေႃႈၶၢၼ်ႉယႂ်ႇလႄႈၵေႃႈဢမ်ႇဝၢင်း ၵေႃႈယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း ၼွၼ်းဢဝ်ၵေႃႈယႂ်ႇမႃးဢိတ်း ၼင်ႈဢဝ်ၵေႃႈယႂ်ႇမႃးဢိတ်း ၵၢင်ဝၼ်းတူၵ်းၵေႃႈယႂ်ႇၵႂႃႇထႅင်ႈဢိတ်း လႆႈထႅင်ႈပီၼိုင်ႈ သၵ်းၵျၢၼ်ႇတူၵ်းဝႆႉလိူၼ် 6 ယႂ်ႇထႅင်ႈပီၼိုင်ႈ သၢမ်ပူၼ်ႉထႅင်ႈႁိုဝ် ၶဝ်ႈမႃးထႅင်ႈႁူင်းၶဝ်ႈ ယႂ်ႇထႅင်ႈဢိတ်းၼိုင်ႈ ယႂ်ႇမႃးလႄႈ ၵူၼ်းႁဝ်းယႂ်ႇယွၼ်ႉႁၢင်ႈၼႆ ၵူၼ်းဢမ်ႇႁူႉလႆႈဝႃႈ ယႂ်ႇယွၼ်ႉၶဝ်ႈၼႆဝႃႈ။ မၼ်းၸႂ်ႈလူး ယႂ်ႇယွၼ်ႉၶဝ်ႈၼႆႉ ပေႃးဢမ်ႇႁူႉလႆႈဝႃႈ ၵူၼ်းၼႆႉၵေႃႈ ယႂ်ႇယွၼ်ႉၶဝ်ႈ ယႂ်ႇယွၼ်ႉၶဝ်ႈဢႃႈ လႄႈၵႃႈႁဝ်းႁူႉ။ ထၢင်ႇႁၢင်ႈဢိူဝ်ႈ။ ဢၼ်ၵူၼ်းႁူႉဢိူဝ်ႈၼႃႇ ၵေႃႈလႆႈယႂ်ႇယွၼ်ႉၶဝ်ႈဢိူဝ်ႈၵေႃႈ ၶဝ်ႈလဵင်ႉၵေႃႈယႂ်ႇၼႆႉ မၼ်ႈၸႂ်ဝႃႈၼၼ်။ ၶဝ်ႈၼႆႉၵိၼ်ၵေႃႈဢမ်ႇယႂ်ႇဝႃႈ ၶဝ်ႈၼႆႉ ဢူၺ်း လႄႈဝႃႈ ဢမ်ႇယႂ်ႇလႃႇ ပေႃးၼႆတႄႉ ၵႂၢမ်းယုမ်ႇၸၢမ်းတူၺ်းဝႃႈ ၵူၼ်းဢၼ်မီးလုၵ်ႈၸၢႆးၵေႃႉလဵဝ်လႃႇ လုၵ်ႈယိင်းၵေႃႉလဵဝ်လႃႇ လုၵ်ႈၵဝ်ၼႆႉ ႁိုင်ယႂ်ႇၼႆ ပၼ်ၵိၼ်ၶဝ်ႈဝၼ်းၼိုင်ႈ သၢမ်သီႇပဵတ်ႈၵေႃႈ မၼ်းယႂ်ႇ ႁိုင်သဵင်ႈဝၼ်း 2-3,000 ၵေႃႈ ပႆႇယႂ်ႇ မၼ်းယႂ်ႇယွၼ်ႉဢႃႈ ယႂ်ႇယွၼ်ႉဝၼ်း ဝူင်ႈ လိူၼ် ပီ ၼႆၵေႃႈ ပေႃးပီလႂ်မႃး ယႂ်ႇမႃးတိၵ်းတိၵ်းဢႃႈ။ ပေႃးၶႂ်ႈၸဵဝ်းယႂ်ႇ ၶဝ်ႈသႂ်ႇယႂ်ႇတိၵ်းတိၵ်းၵေႃႈ မၼ်းယႂ်ႇၼႃႇ ပုမ်ပိုၼ်ႉ ပုမ်တိုင်ႇၼၼ်ႉဝႃႈ ယႂ်ႇ။ ထွမ်ႇမႄႈယိင်းၶဝ်ၼႆႉ မႄႈယိင်းၶဝ်ထၢမ်ၵၼ်ၼႆႉ ပေႃးၶဝ်ထၢမ်ၵၼ် မႄႈယိင်းထၢမ်ၵၼ် တၵႃႇထွမ်ႇဝႆႉၶဝ်ၼႆႉ လုၵ်ႈသူၼႆႉ ပေႃးယႂ်ႇၼႃႇ လၢႆလၢႆၶူပ်ႇၼႆႉ လၢႆလၢႆလိူၼ်ၼႆႉ လၢႆလၢႆပီယဝ်ႉၼႆႉ ၼႆၵေႃႈ ၶဝ်ထၢမ်ၼၼ်ႉ ၵိၼ်ၶဝ်ႈသဵင်ႈလၢႆပီလၢႆပၼ်းၼႃႇ ၵိၼ်ၶဝ်ႈသဵင်ႈလၢႆပီ တႅင်ႈယႂ်ႇတၢၼ်ႇၼႆႉ ၼႆႉ တွင်းဝႃႈ ယႂ်ႇယွၼ်ႉၶဝ်ႈၼႃႇ ၶဝ်ႈၼႆႉ မၼ်းပၼ်ပီႁႅင်းဢႃႈ မၼ်းပၼ်ပီႁႅင်းဝႆႉ မီးႁႅင်းႁေ ပီႁေၵွႆး ပီႁေ မီးႁႅင်းဝႆႉ မၼ်းပၼ်ယႂ်ႇ ဢၼ်ယႂ်ႇၼႆႉ ယႂ်ႇယွၼ်ႉပီယွၼ်ႉ ၵမ်းဝႃႈ သင်ၵႅၼ်ႇတူၵ်းၵၼ်လႆႈဝႆႉဢႃႈ မၼ်းတိုၼ်းယႂ်ႇယွၼ်ႉၼႆႉဢႃႈ။ ထွမ်ႇတူၺ်းလီလီၼႃႈ။ ပေႃးဝႃႈမီးလုၵ်ႈၸၢႆးၵေႃႉလဵဝ် ၶႂ်ႈၸဵဝ်းယႂ်ႇ ၶႂ်ႈၸဵဝ်းႁဵတ်းၵၢၼ်လႄႈ တႄႉပၼ်ၵိၼ်ၶဝ်ႈပၼ်ပၢၵ်ႇတႃႇၵေႃႈ ဢမ်ႇၸၢင်ႈယႂ်ႇယဝ်ႉဢႃႈ။ မၼ်းၸႂ်ႈယႂ်ႇယွၼ်ႉ ပေႃးဝၼ်းလႆႈပီလႆႈလိူၼ်လႆႈမႃးလႆႈ ႁိူဝ်ႉ တိုၼ်းယႂ်ႇမႃး ယႂ်ႇလၢႆလွင်ႈၼႆႉ 4 ပီ 6 ပီ 7 ပီ 9 ပီ 11 ပေႉပႃးၵိၼ်တွင်ဢႃႈ 12 ပေႉလူဝ်ႇပေႉၽိတ်းဢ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 ႃႈ လႅၼ်ႈၸွမ်းမႅင်း ထေႃႇယေႃႇ ထေႃႇယေႃႇ လႅၼ်ႈၸွမ်းဢုင် ထေႇယေႇ ထေႇယေႇ ၵႂႃႇတၢင်းမိူဝ်းတၢင်း ဢသၢၵ်ႈၸဝ်ႈလႆႈ 13 ဢသၢၵ်ႈၸဝ်ႈလႆႈ 14 ယႂ်ႇမႃးတႄႉ ႁၢင်ႈၵေႃႈႁၢင်ႈလီမႃးတႄႉ ဢသၢၵ်ႈ 15 ပေႃးဢသၢၵ်ႈၸဝ်ႈ 15 ယဝ်ႉ ပႆၵေႃႈ လၢတ်ႈပၼ်မႄႈမၼ်းၼႃႇ ဝၼ်းၼၼ်ႉၵေႃႈ လၢတ်ႈပၼ်ဢူႈမၼ်းၼႃႇ မႄႈ မႄႈ ဢူႈ တင်ႈဢဝ်ဢသၢၵ်ႈၶႃႈလုၵ်ႈၸၢႆးလႆႈ 15 ၵႂႃႇၼႆႉ ၶိုဝ်းယႃႇပေႁဵတ်းၵၢၼ်ၼင်ႇ ယႃႇပေၵႂႃႇယွၼ်းၵိၼ် ယႃႇပေၵႂႃႇလူႇၽိုၼ်း ယႃႇပေလူင်းႁိူၼ်း ယႃႇႁႂ်ႈၵႂႃႇလႂ် ဢဝ်ၸႂ်ၶိုဝ်းဝႃႈ ၶႂ်ႈလုၵ်ႉၸိုင်လႂ်လုၵ်ႉ ၶႂ်ႈၼွၼ်းၸိုင်လႂ်ၼွၼ်း ၶႂ်ႈၵိၼ်ဝၼ်းလႂ်တႃႇၵိၼ် လုၵ်ႈၸၢႆးတေတွပ်ႇၵိၼ် လုၵ်ႈၸၢႆးတေတွပ်ႇၵုင်ႇၵျေးၸူးပေႃႈမႄႈ ပဵၼ်ၵူၼ်းမႃးဢိတ်းၵူၼ်းၼႆႉ ဢမ်ႇလႆႈတွပ်ႇၵုင်ႇၵျေးၸူးပေႃႈမႄႈလႆႈ တီႈဢၼ်ၸႂ်ယႂ်ႇမီးသင် တီႈဢၼ်ၵတ်းယဵၼ်မီးသင် လူဝ်ႇလႆႈတွပ်ႇၵျေးၸူးပေႃႈမႄႈၶႃႈ။ တင်ႈဢသၢၵ်ႈ 15 ၵႂႃႇၼႆႉ တေတွပ်ႇပေႃႈမႄႈၶႃႈတၢႆၼႆႉ တေၶႂ်ႈတွပ်ႇတိၵ်းတိၵ်း။ ပေႃႈမႄႈလဵင်ႉၶႃႈမႃးလႆႈ 15 ပီယဝ်ႉလူး ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈဢႃႈ ၶၢမ်ႇၵတ်းၶၢမ်ႇၼၢဝ်ဢႃႈ ၶၢမ်ႇဢၼ်ၼႆႉဢၼ်ၼႃႈ ပေႃးၶၢမ်ႇၽူႈၵျေးၸူးတႄႉ မၼ်းပဵၼ်ဢႃႈ ၶႃႈတေဢဝ်ၵုင်ႇၵျေးၸူးလႄႈ တေတွပ်ႇပၼ်ပေႃႈမႄႈၶႃႈၶိုၼ်း။ ၶႃႈမီးဢဵၼ်မီးႁႅင်းဢႃႈလူး မိူဝ်ႈလဵဝ်ၼႆႉ ယိပ်းၾႆးဝႅင်းၶႆႈ ယိပ်းပဵၼ်ၽႃႉလူင်ဢဝ်လူး ၶႅၼ်ႇဢဝ်လူး ၽၼ်းဝႆႉၽၼ်းတွၵ်ႇၵၼ် မႄႈၶဝ်မႆႈၸႂ် ယိပ်းၽႃႉလူင် တၢင်းမဝ်တၢၼ်ႇၽႃႉဝႅင်းဢဝ်လူး လုၵ်ႈၸၢႆးမီးႁႅင်းဢဝ် တေတွပ်ႇၵုင်ႇၵျေးၸူးပေႃႈမႄႈ။ ပေႃးပေႃႈမႄႈၶႃႈလူဝ်ႇပႂ်ႉၵိၼ်ၵူၺ်း ပေႃးပေႃႈမႄႈၶႃႈဢမ်ႇပႂ်ႉၵိၼ်ၶႃႈၼႆ ၶႃႈဢမ်ႇၸၢင်ႈတွပ်ႇမိူဝ်ႈလႂ်။ ၶိုဝ်းယႂ်ႇၵႃႈလႂ်ၼႃႇ ၶိုဝ်းဝႆႉပျေႃႇပျေႃႇ ဝႆႉႁႂ်ႈပဵၼ်ၼင်ႇပၢၼ်မၢဝ်ႇပၢၼ်သၢဝ်ၼၼ်ႉၼႃႇ။ ႁႅင်းၵူၼ်းထဝ်ႈလႆႈ မီးပႂ်ႉသတ်းထဝ်ႈၼိူဝ်ၸၢၼ်းၵူၺ်းလူင် ယႃႇပေႁႅင်းထႅင်ႈ တွပ်ႇပၼ်ၶိုဝ်းၵႂႃႇသၢမ်မဵဝ်းၵူၺ်း ဢၼ်ၶိုဝ်းလူဝ်ႇၵႂႃႇၼႆႉ ၵႂႃႇလႂ် ဢၼ်မႂ်းပၼ်ႁႃးၵႂႃႇလႂ်ၵူၺ်းၼႃႇ ပၼ်ၵႂႃႇၶီႈႁေ ပၼ်ၵႂႃႇယဵဝ်ႈႁေ ပၼ်ၵႂႃႇဢၢပ်ႇၼမ်ႉႁေ ၼၢႆးၵေႃႈ ယႃႇၵႂႃႇလဵၼ်ႈႁိူၼ်းပိူၼ်ႈ ပေႃးၵႂႃႇလဵၼ်ႈႁိူၼ်းပိူၼ်ႈ ဝႃႈႁဝ်းၵေႃႈလႆႈဝႃႈပိူၼ်ႈဢႃႈ သမ်ႇမုၵ်ႉပိူၼ်ႈလႆႈသမ်ႇမုၵ်ႉႁဝ်းဢႃႈ တေၵႂႃႇလၢတ်ႈၶိုၼ်းၼႆႉ လၢတ်ႈၶိုၼ်းၼႆႉႁဝ်းဢႃႈ ယႃႇၵႂႃႇဢုပ်ႇၶိူဝ်းပိူၼ်ႈ ယူႇႁိူၼ်းႁဝ်းတိၵ်းတိၵ်း။ ဢဝ်မႂ်းဝႃႈ တွင်းတေႁဵတ်းၸိူင်ႉၼၼ်ၼႃႇ ၼႆႉ ၸၢင်ႈဝႃႈ ၸူးဝႃႈလွႆ ၵေႃႈဢဝ်ဝႃႈတီႈလဵဝ်လႃႈ ၸူးၼႆႉ ၶၢမ်ႇၼႆႉ ႁဝ်းၸူးဝႃႈ ႁၢမ်းႁႅင်းဢႃႈ ၵမ်းၼႆႉၼေႃႈ။ ႁႅင်း ႁႅင်းဢႃႈ။ ပေႃးၸႂ်ႈဝႃႈ ႁဝ်းၶႅၼ်းၸွမ်းမႃး ၸွမ်းမႃးၸွမ်း။ လႅင်းဝႃႈ ႁႃးမႄႈသူၵေႃႈ ပႂ်ႉၵိၼ်မႃးယဝ်ႉ ဢၢႆႈၵမ်းၼႆႉ ၶတ်းၸႂ်ႁဵတ်းလမ် ပေႃးဝႃႈ ဢူႈဝႆႉ ၵုၼ်ႇတေသၵွင် ဢလွင်း ဢၸွမ်လွင်ႈ ၸွမ်လင် ၶိတ်ႇၶၢင်ႇ ဢၽိုၼ်း ဢဝ်မႃးၵၢဝ်ႇငိုၼ်း ၵေႃႈလႆႈမၼ်းၼႃႇ။ မၢင်ပွၵ်ႈၶၢႆ မၢင်ပွၵ်ႈၶၢႆတွင်ႇ ပေႃးဢမ်ႇတၼ်းဝွၵ်ႇ၊ မၢင်ပွၵ်ႈၶၢႆလွၵ်ႇပိူၼ်ႈ ပေႃးဢမ်ႇတၼ်းလႆႈတႄႉ တေသေၶႃႈ ပိူၼ်ႈႁိမ်ၵၼ်ၼမ်ၼႃႇ ပေႃးထၼ်းၸေးၵူၼ်းယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈ ပဵၼ်မဵဝ်းၼေႃႈ၊ မိူဝ်ႈပၢၼ်ဢလွင်းႁဝ်း ပဵၼ်မဵဝ်းၼိုင်ႈ၊ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ၊ မိူဝ်ႈပၢၼ်ဢလွင်းႁဝ်းၼႆႉတႄႉ ပိူၼ်ႈလႆႈထၢမ်သိုဝ်ႉ၊ ပွင်ႇၸပ်း ပွင်ႇၸဝ်ႈႁၢပ်ႇၶဝ်ႈဝဵင်းမႃး ဝႃႈၼႆ ပိူၼ်ႈထၢမ်သိုဝ်ႈတႄႉ ႁၢပ်ႇယၢင်ႇမႃးၵေႃႈယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈၶဝ်ၼႆႉ ႁၢပ်ႇယၢင်ႇမႃး ပိူၼ်ႈၼႄႉ ႁၢပ်ႇယၢင်ႇမႃးလႄႈ ပေႃးလီၵမ်းလဵဝ် မီးပွၵ်ႈ ႁၢပ်ႇၽိုၼ်းမႃးၵေႃႈ လိပ်းၼႃႇဝႃႈ လဵၵ်ႉၼႃႇဝႃႈ ၵူတ်ႉၼႃႇဝႃႈ မၼ်းၽင်ႉၼႃႇဝႃႈ မၼ်းမွတ်ႇၼႃႇဝႃႈ မၼ်းလီသႂ်ႇဝႃႈ မၼ်းလိုၼ်းယႂ်ႇဝႃႈ မၼ်းပဵၼ်ၼၼ်ဝႃႈ မၼ်းပဵၼ်ၼႆဝႃႈ မၼ်းၵိုၼ်းၾႆးဝႃႈ ၾႆးမႆႈဝႃႈ မၼ်းၵုမ်ႇပဵၼ်တဝ်ႈႁဝ်းၶၢၼ်ႉပဝ်ႇဝႃႈ။ မိူဝ်ႈပၢၼ်ဢူႈပၢၼ်မႄႈၶဝ်မႃးၶၢႆၼႆႉ ပေႃးယွၼ်းမူးပိူၼ်ႈပၼ်ပေႉ ပေႃးယွၼ်းပေႉပိူၼ်ႈပၼ် ၼိုင်ႈပႅၵ်ႉသွင်ပႅၵ်ႉဢေႈ တိူဝ်း ႁၢပ်ႇ ပေႃးဝၢင်းပွၵ်ႈၶႃႈ ပေႃးမီးႁၢပ်ႇတွင်မႃးၶၢႆၵေႃႈ ဝႃႈၽူၺ်မၼ်းပွတ်းဝႃႈ ၽူၺ်မၼ်းယၢဝ်းဝႃႈ တွင်မၼ်းတႅၵ်ႇဝႃႈ တွင်မၼ်းၵႄႇဝႃႈ တွင်မၼ်းၼုမ်ႇဝႃႈ ပိူၼ်ႈမေႃၼႄၼႃႇ။ မိူဝ်ႈပၢၼ်ၶႃႈ ပေႃးမီးဢဝ်မႃးၶၢႆၼႆႉ ယဝ်ႉ မႃးပေႃးဢဝ်မႃးပႅၵ်ႇဢဝ်မႃးၶၢႆၵေႃႈ ဝႃႈမၼ်းဝႃႈ ၶီႈၼႃတႃၵူမ်ဝႃႈ ၼိူဝ်ႉမၼ်းလီဝႃႈ မၼ်းလီတႆႈဝႃႈ မၢင်ပွၵ်ႈၵေႃႈ ႁၢပ်ႇမွၵ်ႇမႃးၵေႃႈ ႁႅမ်မၼ်းၵီႈၼႃႇဝႃႈ မၼ်းၵေႃႈ မၼ်းၵူႈၼႃႇဝႃႈ ပဵၼ်ၼၼ်ပဵၼ်ၼႆ မေႃၼႄၼႃႇ ၵူၼ်းၶႂ်ႈၼႄၵၼ်ဝႃႈ။ မၢင်ပွၵ်ႈ ႁၢပ်ႇဝၢႆးမႃးၶၢႆၵေႃႈ ႁႂ်ႈဝၢင်းၵႄႇၼမ်ဝႃႈ မၼ်းလီၵိၼ်ဝႃႈ မၼ်းၸၢင်ႈဢဝ်ဝႃႈ ၽၢတ်ႇႁူဝ်ၽၢတ်ႇၵၢႆး ၼႆၵေႃႈ ပိူၼ်ႈဝႃႈ ဝႃႈ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ ပေႃးၸီးႁိူၼ်း တေႃႇႁႃၶၢတ်ႇ ထၢမ်ၶၢႆၸီးႁူဝ်ၵၢတ်ႇႁႃၵၢတ်ႇ ပိူၼ်ႈႁႃၶိဝ်းဢဝ်ၸိုၵ်းဢဝ် ပိူၼ်ႈႁႃဢဝ်သင်သိင်လႅၵ်ႈဢဝ်။ မိူဝ်ႈပၢၼ်ဢလွင်းၼႆႉၵေႃႈ ပႄႉၵိၼ်ၵူၼ်းၼႃႇ။ ပေႃးၸဝ်ႈႁၢပ်ႇၽိုၼ်းမႃး ပေႃးလႆႈႁွင်ႉ မၢင်ပွၵ်ႈလႆႈႁႃႁၼ်ႁႅင်းၼၼ်ႉလႆႈလူး တႄႉ ဢၼ်ၼႆႉမၼ်းသႂ်ႇၽွင်ႈ ႁၢပ်ႇလူင်းမႃးႁွင်ႉ ၽိုၼ်းၶႃႈ ၽိုၼ်းၶႃႈ ၼၼ်ႉလႆႈဝႃႈ ႁၢပ်ႇၶဝ်ႈဝဵင်းမႃး ၽိုၼ်းၼၼ်ႉၶၢႆဢႃႈ ၼႆၵေႃႈလႄႈ ၶၢႆဢေႃႈ ဝႆႉပေႃးႁႅင်းလီဢိူဝ်ႈ ၶႃႈၶမ်ႈၽွင်ႈ ၼႆႉၵေႃႈ ဝဵင်းတၢၵ်ႇ ၶမ်ႈဝႆႉ ၼၼ်ႉလႄႈ သႂ်ႇႁိုင် ၶမ်ႈဝႆႉဝႃႈ ဢၼ်ႁႅင်းၵေႃႈ သႂ်ႇ ဢၼ်ပႆႇႁႅင်းၵေႃႈ တၢၵ်ႇဝႆႉမေႃႈၵျႃႉၼႆမႂ်း ၶမ်ႈဝႃႈဝႃႈ မႃးသိုဝ်ႉဢဝ်ၵႂႃႇ ဢၼ်ပၢၼ်တီႈၵေႃႈ ပႆႇယင်းဢဝ်ၼႃႇ။ ၵမ်းၼႆႉၵေႃႈ တီႈဢၼ်ၶွင်ႈၶဵင်ႇၶွင်ႈၶႅင်ႇ ဢၼ်မွတ်ႇမွတ်ႇၾင်ႉၾင်ႉမႃးၼၼ်ႉ ၶၢပ်ႈပတ်ႉဢဝ်ၶဝ်ႈဝဵင်းမႃး ၶၢႆဢႃႈ ၽိုၼ်းၼႃႇ ဢေႃႈ ၶၢႆၶႃႈဢေႃႈ ၵွႆးမၼ်းပေႃးလီဝႆႉၶႃႈ ၶွႆႈၶွင်ႈၶႅင်ႇႁေ မွတ်ႇမွတ်ႇၾင်ႉၾင်ႉၶႃႈဢေႃႈ ၼၼ်ႉၼႃႇ ၵိုၼ်းၼႆႉၼႃႇ ၵိုၼ်းၼႆႉၼႃႇ မႃး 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 ၵိုၼ်းဢဝ်ၸိူင်ႉၼႆ ၼႆႉ မဵဝ်းၵိုၼ်းဢေႃႈ သမ်ႉၼႅတ်ႈသိုဝ်ႉဢဝ်ႁေ ၼႆႉၵေႃႈ ပေႃးယင်းဢဝ်ႁေ မၢင်ပွၵ်ႈ မၼ်းၸဝ်ႈမႃးႁၢပ်ႇ လိုၼ်းမႂ်ႇ လိုၼ်းမႂ်ႇ လိုၼ်းယႂ်ႇ လိုၼ်းလီ ၼၼ်ႉၶႅၼ်းၸူမ်းသိုဝ်ႉ ၶၢႆဢဝ်ပိူၼ်ႈတိုၼ်းဢဝ်ၼေႃႈ မဵဝ်းမီးသုၼ်ႇမီးလၢပ်ႈၼႆႉ မၢင်ပွၵ်ႈမႃးၶၢႆတွင်ဢႃႈ ပတ်ႉဢွၵ်ႇမႃး ၶၢႆဢႃႈတွင်ဢႃႈ ဢေႃႈ ၶၢႆၶႃႈဢေႃႈ ဝႃႈၽူၺ်ပွတ်းၼႃႇ ဝႆႉၶႃႈဢေႃႈ ၽူၺ်ပွတ်းၼႃႇ တမ်းလႆႈပၢတ်ႇပႅတ်ႈမေႃႈ ၸွၵ်းငၢႆႈ မႃး မႃး သိုဝ်ႉဢဝ်ႁေ ယဝ်ႉ မၢင်ပွၵ်ႈမႃးၶၢႆ ၶၢႆဢႃႈ တွင်ဢႃႈ ၶၢႆဢေႃႈ ၽူၺ်ယၢဝ်းၼႃႇ ၽူၺ်ယၢဝ်းၼႃႇ တႃႇႁဵတ်းလႆႈႁဵတ်းႁူဝ်ယႂ်ႇ မႃး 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 ၸႃႉ မႃး ၽူၺ်ယၢဝ်း ၽူၺ်ယၢဝ်းႁဵတ်းႁူဝ်ယႂ်ႇ သမ်ႉသိုဝ်ႉဢဝ်ႁေ မၢင်ပွၵ်ႈဢဝ်မႃး ၶၢႆဢႃႈ တွင်ဢႃႈ ၶၢႆၶႃႈဢေႃႈ ၵွႆးတွင် ပႅၵ်ႇသိုဝ်ႉၼႃႇ ၵွႆးၶႃႈဢေႃႈ ၼၼ်ႉ တႃႇပေႃးလႆႈသိုဝ်ႉၼႃႇ မႃး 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 သိုဝ်ႉၵွႆးၸႃႉၼႃႇ ဢဝ်ႁေ ပိူၼ်ႈၼႄ ပေႃးမီးသူၼ်ၼႆ ပိူၼ်ႈၼႄ မၢင်ပွၵ်ႈႁၢပ်ႇမွၵ်ႇမႃးၶၢႆ ၶၢႆဢႃႈ မွၵ်ႇဢႃႈ ၶၢႆဢေႃႈ ၵွႆးမၼ်းၵီႈၼႃႇ ၵွႆးၶႃႈ ၵီႈၼႃႇၼေႃႈ ၶႃႈ ၵီႈၼႃႇသေ ဢဝ်ၵႂႃႇႁေ ၼေႃႈ မၢင်ပွၵ်ႈဢဝ်ၵူႈလၢႆလၢႆ ၵွႆးမႃးၶၢႆၵူႈၵွႆးၵွႆး ၶၢႆဢႃႈ မွၵ်ႇဢႃႈ ဢေႃႈ ၶၢႆတႄႉၶၢႆၵေႃႈ ၵွႆးမၼ်းပႆႇၵီႈၵွႆးၶႃႈ ၵီႈၼၼ်ႉတေၵီႈလွႆးလွႆး မႃး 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 ၼၼ်ႉတႄႉၼၼ်ႉႁိဝ် သမ်ႉဝႃႈထႅင်ႈ မၼ်းတေထုၵ်ႇၸႂ်ၵူၼ်းမိူင်းၵူႈမဵဝ်း မၢင်ပွၵ်ႈႁၢပ်ႇပႅၵ်ႇမႃး မၼ်းၸဝ်ႈႁၢပ်ႇမႃး ဢၼ်မၼ်းဢိတ်း ၶၢႆဢႃႈ ပႅၵ်ႇဢႃႈ ဢေႃႈ ၶၢႆၶႃႈ ၵွႆးမၼ်း မၼ်းၼႆႉ မၼ်းၼႆႉ တႄႉ ပေႃးယွတ်ႇမိုဝ်း ဢဝ်မႃး ၵႄႈမႃး ပေႃးယွတ်ႇမိုဝ်းၸိူင်ႉၼႆ သမ်ႉဝႃႈ ပေႃးမၼ်းၼမ်ၼႃႇ ၵေႃႈယွတ်ႇမိုဝ်းၼႃႇ ၽႅဝ်မၼ်းလီ ဢဝ်ဢႃႈ မၢင်ပွၵ်ႈႁၢပ်ႇၵွၼ်ႇမၼ်းၵေႃႈမႆႈ ၶၢႆဢႃႈ ပႅၵ်ႇဢႃႈ ၶၢႆမၼ်းၼႃႇ ဝႆႉ မၼ်းႁေႃႈ တႆႈၸပ်းလီၼႃႇ မႃး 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 ၸႃႉၼႆ သမ်ႉဝႃႈ လူဝ်ႇ ထုၵ်ႇၸႂ်ၵူၼ်းၵူႈမဵဝ်း ဢဝ်မႃးလဵင်ႉမေးၼႆႉ ဢိုပ်းၵိၼ်ၼႆႉ ပွၵ်ႈၼႆႉ ၶႃပေႃႈလုၵ်ႈဢွၵ်ႇ ၶႃဢဝ်ၶဝ်ႈပေႃႈမႄႈလုၵ်ႈၼႆႉ ဢူႈမႄႈၶဝ်ၵေႃႈၵျေႃႇၼႃႇ ပေႃးပၢႆႈလုၵ်ႈၸၢႆးၶႃၵၢႆႇ ၶႃႁဵတ်းဝၢဝ်ႇႁဵတ်းသၢဝ် ၶီႈယူႇၼႂ်းၼႃးယူႇၼွၵ်ႈ ငွၵ်ႈဢဝ်တႃၶႃၶမ်ႁူးၽၢႆလီ ၵိၵ်းယၵ်ႉထူၺ်းၵၼ် ၽိူဝ်ႇမႃးယုမ်ႉ သမ်ႉမိူၼ်ၵူႈပွၵ်ႈ ၵူႈပွၵ်ႈမီးၶဵဝ်ႈလၢႆး ၵမ်းၼႆႉမီး သမ်ႉမီးတမ်ႇတိူင်းလၢႆ ၵမ်းၽူင်ယုမ်ႉဢွၵ်ႇ ငႅၼ်ႈၸပ်း ငႅၼ်ႈၸပ်း ႁၼ်ႁိုၵ်ႈၼႃႇလၢႆ ၵမ်းၼႆႉယုမ်ႉၶဝ်ႈႁူးၽႃမႃး ငႅၼ်ႈၸပ်း ငႅၼ်ႈၸပ်း လူဝ်ႇၵူၼ်းထဝ်ႈယုမ်ႉတေႃႇၵၼ် ၼႃႈႁိူၼ်းၶဝ် ပေႃးတုၵ်ႉၵႂႃႇတုၵ်ႉၶိုၼ်း တုၵ်ႉၵႂႃႇတုၵ်ႉၶိုၼ်း ၵေႃႈဝႃႈ ၵျေႃႇၼႃႇလူး ႁဵတ်းၵၢၼ်ၼႃႇလႄႈ တွင်းၵျေႃႇဢႃႈ သူဢေး ၵျေႃႇဢႃႈ ၵျေႃႇဢႃႈ ဢွင်ႈၶဵဝ်မီးဝႃႈ မၼ်းပေႃးပီႇလီလူး ၵျေႃႇယူႇႁႃႉ ၸႃႉ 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 တူၺ်းဝႃႈ တူၺ်းၸႂ်ယႂ်ႇဝႃႈၼႆႉ လႄႈ ၸႃႉ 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 မၼ်းၸႃႉ မၼ်းၸႃႉ ပိူၼ်ႈဝူၺ်းဝူၺ်းဢႃႈ မူတ်းမူတ်း ပေႃးဝႃႈ ၸႃႉ ပိူၼ်ႈဝူၺ်းဝူၺ်းဢႃႈ။ ဢူၺ်း ၶႃႈပႆႇလႆႈဢႃႈ။ မိူဝ်ႈပဵၼ်ဝၢဝ်ႇပဵၼ်သၢဝ်ၼႆႉ ၸေႃႇသူၼေႃႈ။ မိူဝ်ႈပဵၼ်ဝၢဝ်ႇပဵၼ်သၢဝ် ၸေႃႇမဵဝ်းယူႇ။ တူဝ်ၶဝ်ဝႃႈယဝ်ႉၵေႃႈ ၸေႃႇယဝ်ႉ မႃးၸၢႆးၼၼ်ႉၼႃႇ ၸေႃႇမိူဝ်ႈၵေႃႈ မိူၼ်ၵၼ်ယဝ်ႉ။ ၵမ်းၼႆႉၼႆႉ ပၢၼ်ၶုၼ်ၸၢင်ႇၶမ်းႁႅင်ႇဢလွင်း ၸဝ်ႈပဵၼ်ၵွၼ်းၶိုၼ်ႈယႂ်ႇ ဢႃႇသၢၵ်ႈ 15 ယဝ်ႉၼႃႇဝႃႈ ၽႂ်ပဵၼ်လုၵ်ႈၶုၼ်ၸၢႆး။ ၵမ်းၼႆႉ တေလႆႈမႃးတေႃႇထႅင်ႈ ၶႆႈထႅင်ႈႁေ ၽႂ်ၼႂ်းဝဵင်း ႁႃတၵ်းၼႄပၼ် ႁိူၼ်းလူင်သရထေး ၶႅၼ်ႇတမ်းပိင်ႇတီႈၼိုင်ႈ။ ယၢမ်းၼၼ်ႉ သထေးၽူဝ်မေးၵေႃႈ သၢင်ႈၼႂ်းဝဵင်း ၼမ်ႉၼုၼ်ႇ သၢင်ႈၼႂ်းဝဵင်းဢိင်ႇယႃႇ ၵွႆးၵႃႈ တၼ်ႇဢီႇလႃႉ ၶႃၽူဝ်မေးလႆႈ မီးၵေႃႈမီးသေပိူၼ်ႈ ပႆႇမီးလုၵ်ႈၶေႃႁၵ်ႉ ပုၵ်ႉတႃႇယိင်းၸၢႆး။ ၼႃႇၼႃႇ ၼၢႆးသထေးၵေႃႈ ယူႇပျေႃႇလႆႈၵိၼ်သၼ်ႇၼႂ်းႁိူၼ်း။ ယၢမ်းၼၼ်ႉၵေႃႈ ဢၼ်ပဵၼ်ၽၼ်ၼၢင်းၵၢင်ၶၢဝ် လုၵ်ႉသေမိူင်းလၢဝ်လူင်းမႃး ၽႃႉတူၵ်းၼၢႆးလူင်သထေး ဢမ်ႇယၢၼ်ၸိူၼ်းမဝ်ႇၵတ်ႉယဝ်ႉ ၼႆၵေႃႈမႄႈ။ ၼၢင်းၽီဢမ်ႇလႆႈလူင်းမႃးတႄႇလုၵ်ႈၼၢႆးသထေးဢႃႈမႄႈ လူင်းမႃးဢႃႈ။ မိူဝ်ႈၵၢင်ၶိုၼ်းၼၼ်ႉ ၼၢႆးသထေးသမ်ႉပၼ်ႁၼ်လၢဝ် ၽၼ်လၢဝ်မႃးတူၵ်းဢဝ်ပုမ်မၼ်းၵေႃႈမႃး ၽၼ်လၢဝ်မႃးတူၵ်းပုမ်မၼ်း။ ၼၢႆးသထေးၶႃၽူဝ်မေးၼႆႉ မီးပိူၼ်ႈမူတ်းၶႃၼႆႉ။ ပေႃးၼႂ်းဝဵင်းမိူင်းပႃႇရႃႇၼသီႇၼႆႉ ၶႃၶီႇၸိၵ်းသဵင်ႈသဵင်ႈဢႃႈ။ ၽႂ်မီးတၼ်းၶႃ ႁိူၼ်းမီးၸဵတ်းၸၼ်ႉ ၼိုင်ႈၸၼ်ႉမီးၸဵတ်းႁွင်ႈ ၼိုင်ႈႁွင်ႈမီးၸဵတ်းသွင်ႇ လူႇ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  ၶႅမ်ႉမႃးၶႅမ်ႉတႄႉ။ ၶူဝ်းၵူႈရထေးၼႆႉ သမ်ႉပဵၼ်သၢင်ႈ ပဵၼ်သၢင်ႈၸၢင်ႉ မီးမႃႉ မီးဝူဝ်း မီးၵႂၢႆး မီး ယေးငိုၼ်းႁိူဝ်းႁွင်ႉ ပေႃးတၼ်းတေႁိုဝ် ယေးၵိူဝ်ႁွင်ႉ ပေႃးတၼ်းတေဢိူဝ်ႈ မီးတႄႉမီးဝႃႈ ပေႃးပဵၼ်တၢၼ်း ပဵၼ်တၢၼ်း ၵွႆးၵႃႈ ၶႃၼႆႉ မီးတၢၼ်ႇလႆႈဢေႃႈ ပေႃးထၢမ်ႁႃလုၵ်ႈ ပေႃးထၢမ်ႁႃလၢၼ် ပေႃးထၢမ်ႁႃလုၵ်ႈႁႃလၢၼ် ပေႃးလုၵ်ႈၵေႃႈ တၢၼ်ႇၽၢၼ်ၶႅၼ်းၼႃႇဢႃႈ ၶႅၼ်းၶႂ်ႈထၢမ်တူၺ်းဢႃႈ ၵွႆးၵူဝ်မႃးၶဝ်ႁူႉဢႃႈ လုၵ်ႈလၢၼ်ၵေႃႈ ပေႃးမႃးၵၢႆ ၶႃၼႆႉ မီးဝႆႉၼၼ်ႉၵွႆး ၼၢႆးသထေး ၽၼ်လၢဝ်လူး ၽၼ်လၢဝ်ယဝ်ႉ ၵႂႃႇမိူင်းလႅင်းမႃး ဢေႃႈ ၶမ်ႈဝႃးၼႆႉ ၵဝ်ၽၼ်လၢဝ်ၼႆႉ ဝႃႈလႃႈၵေႃႈ ၵဝ်တေၼၢဝ်ႁိုဝ် ဝႃႈလႃႈၵေႃႈ ၶိင်းထဝ်ႈတေၼၢဝ်ႁိုဝ် ဝႃႈလႃႈၵေႃႈ တေတၢႆႁိုဝ် ၶိင်းထဝ်ႈတေတၢႆႁိုဝ် ၽႂ်ၵေႃႈ ၶႂ်ႈထဝ်ႈဝႃႈ ၽႂ်မၼ်းၼေႃႈ ၶမ်ႈဝႃး ၽၼ်လၢဝ် တူၵ်းၸႂ်ၼႃႇဢေႈ ၼႃႇ။ မႅၼ်ႈၵႂႃႇမႅၼ်ႈ မိူဝ်ႈလိူၵ်ႈလိူၼ်ၶိုၼ်ႈဝၼ်းၼႆႉ ႁႂ်ႈၸိင်ႇၸွင်ႇမူၺ်ႉၽွင် လွင်ႈၽႅၼ်သဵင်ၽၢၼ် မေႃၵူၵ်းမူၺ်ႉၽွင် လူင်းတူၵ်းၵူၼ်းၼႃႈမိူင်းလူင်ပလႃႇ ၼၢႆးထဝ်ႈၵေႃႈ ၼၢႆးသထေးထဝ်ႈၵေႃႈ ၼွၼ်းသေၼိူဝ်ၵူႇပလၢင်ႇ သေၼင်ႇဝႃႈ ၵွပ်ႈၶတိပႃႇမွၼ်းဢူင်း ၼွၼ်းၵေႃႈၽၼ်လၵ်းပူၼ်ႉ သဵင်ႈတဵမ်သၢဝ်ဢၼ်သၢႆ ၽၼ်လၢဝ်လူင်တူၵ်းမႃး ၵႅၼ်ႇယိင်းၼၢႆးသိုပ်ႇ တွင်းၼၢႆးသထေးထဝ်ႈ မေႃမိူင်းလႅင်းမႃး ၼၢႆးသထေးၵေႃႈ ၵိၼ်ၶဝ်ႈၼႆ မႃးထၢမ်ၽူဝ်တႄႉၵေႃႈမႃး မႃးၼင်ႈၶုပ်ႉၶဝ်ႇ ထၢမ်ၽူဝ်ဢႃႈ။ ပႆၵႂႃႇထၢမ်ၵေႃႈ ထၢမ်ပႃးၼိုင်ႈၶိုင်ႈၵၢင်ဝႆႉ ႁၢင်ၵေႃႈ ႁၢင်ၵေႃႈဢမ်ႇဝႃႈ ၶူဝ်ၵေႃႈဢမ်ႇဝႃႈ ထၢမ်ဢဝ်ၵၢင်မၼ်း ထၢမ်ဢဝ်ၵၢင်မၼ်းၵူၺ်း။ ၸိုၼ်ႈသထေးဢႃႈ ၸိုၼ်ႈသထေး ႁဝ်းတေပဵၼ်သင်ဢႃႈသူ ႁႃႉ ႁဝ်းတေပဵၼ်သင် ပဵၼ်သင် ႁဝ်းတေပဵၼ်သင်ၼႆၵႃႈ ၸၢင်ႈပဵၼ်သင် ဝႃႈတေပဵၼ်ၼုမ်ႇမဵဝ်း သူၶႂ်ႈႁူႉ တေပဵၼ်ၼုမ်ႇမဵဝ်းဝႃႈ ၸၢင်ႈပဵၼ်သင်ဢႃႈ ႁဝ်းတေပဵၼ်သင်ၼႆၵႃႈ ၸၢင်ႈပဵၼ်သင်လႃႇ ႁဝ်းတေပဵၼ်သင်ၼႆ ႁဝ်းမႃးထၢမ်သူ သူပဵၼ်သင်ၵေႃႈ ပႆႇႁူႉၼႆ ပႆႇႁူႉၼႃႇ ပဵၼ်ၼၢႆးသထေး ၼၢႆးသထေးၵေႃႈ ႁဝ်းပဵၼ်ၼႃႇလူး ႁဝ်းတေပဵၼ်သင် ႁဝ်းၼႆ ပဵၼ်မေးၵဝ် မေးသူၵေႃႈ ႁဝ်းပဵၼ်ၼေႃႈသႄႈ ႁဝ်းတေပဵၼ်သင်ၼႆၵႃႈ ႁဝ်းတေပဵၼ်သင်ႁႃႉသူ ပဵၼ်မၢႆဢေႃႈ ဢလူဝ်း ၶိင်းသထေးၵေႃႈလၢႆးဢႃႈ မေးဢမ်ႇႁူႉ ပိူၼ်ႈထၢမ်ၵူၼ်းၸၢႆး ၼၢႆးဢမ်ႇႁူႉ ပိူၼ်ႈထၢမ်ၽူဝ် ဢူဝ်ႈ ယူႇတီႈဝႃႈ ႁဝ်းတေပဵၼ်ဢၼ်ၼၼ်ႉၼႃႇ ယူႇတီႈဝႃႈ တီႈလႂ်ၼႃႇ ၵွႆးပႆဝႃႈမႃးဝႃႈ ႁဝ်းပဵၼ်မႃဝႃႈ ၼၼ်ႉၵေႃႈ လၢတ်ႈတီႈလူင်ၵႂႃႇတီႈလူင် သူၼႆႉၵေႃႈလၢႆးဢႃႈ ၸိူဝ်းလႃႇ သူတီႈဝႃႈ ပဵၼ်ၼၢႆးသထေးၵေႃႈ ၸႂ်ႈယဝ်ႉ သမ်ႉဝႃႈပႆႇဝႃႈ ပဵၼ်မေးၵေႃႈ ၸႂ်ႈယဝ်ႉ သမ်ႉဝႃႈပႆႇဝႃႈ တီႈဝႃႈ ထႅင်ႈၵွၼ်ႇၼႃႇ ၸိူဝ်းတီႈဝႃႈ ႁဝ်းတေပဵၼ်သင်ၼၼ်ႉၼႃႇ ပဵၼ်သင်ယူႇဝႃႈလႃႇ ပဵၼ်မႃဝႆႉ ၵဝ်တႄႉ ၸိူဝ်းတီႈႁဝ်းၽၼ်သၢၼ်း ၽၼ်သၢၼ်းဢီႈသင်ဢႃႈ ၶမ်ႈဝႃးၽၼ်လၢဝ် တူၵ်းၶဝ်ႈပုမ်ႁဝ်းဝႃႈၼႆၵႃႈ ႁဝ်းတေပဵၼ်သင်ၼႆၵႃႈ ၸဵမ်ၵႃႈယိင်ႈဝႃႈ ႁဝ်းၽၼ်လၢဝ် တူၵ်းၶဝ်ႈပုမ်ႁဝ်း ႁဝ်းတေပဵၼ်သင်ဢႃႈ သူၼႆလူး ၼႆလႄႈ ၶွၼ်ႇၽၼ်ၼၼ်ႉၵေႃႈ ဢမ်ႇလႆႈ ႁဝ်းတေပဵၼ်သင် ႁဝ်းတေပဵၼ်သင် တေႃႇၶႄႇၵေႃႈ ႁူႉလင်ႁူႉလင် ၸဝ်ႈၽြႃးၵေႃႈ ၵႃႈသၢၼ်ၵေႃႈ ဢမ်ႇၸႂ်ႈ။ တေပဵၼ်ႁၢင်ႈလႃႇ ပေႃးၼၼ် ၵမ်းၼႆႉ မူယဝ်ႉႁိုဝ်။ ႁဝ်းၽၼ်ၼၼ်ႉလႃႇ ႁဝ်းမွၵ်ႇၵေႃႈလႆႈ ပဵၼ်ႁၢင်ႈလႃႇ ပဵၼ်သၢမ်မႄႈသွၼ်ႉၵၼ်ဢေႃႈ။ သၢမ်မႄႈႁႅင်း ပႆႇႁူႉၵွၼ်ႇႁႃႉ။ ႁူႉ။ ပဵၼ်မႄႈယိင်းၼႆႉ ပဵၼ်မႄႈႁိူၼ်းၼႆႉ ပဵၼ်မႄႈမၢၼ်ႈၼႆႉ သၢမ်မႄႈသွၼ်ႉ တီႈသူ။ ဢေႃႈ ႁဵတ်းၼၼ်ႁႃႉ။ ႁဵတ်းၼၼ်။ မႄႈယိင်းၵေႃႈပဵၼ်ၼႆႉ ပဵၼ်။ သမ်ႉပဵၼ်မႄႈမၢၼ်ႈ သမ်ႉပဵၼ်မႄႈႁိူၼ်း သမ်ႉၼၼ်ႉတေပဵၼ်မႄႈမၢၼ်ႈ ပဵၼ်မႄႈလၢႆလၢႆႁိုဝ်ၼႆ။ ပေႃးၵိူတ်ႇလုၵ်ႈတႄႉ ပဵၼ်သၢမ်မႄႈယူႇ မႄႈလုၵ်ႈဢွၼ်ႇ ထၢင်ႇတေၵၢဝ်ႇလႆႈလႃႇ။ ဢေႃႈ ၵမ်းၼႆႉ တေပဵၼ်သၢမ်မႄႈသွၼ်ႉၼၼ်ႉၼႃႇၼေႃႈ။ ပဵၼ်။ မၢၼ်ႈၼႆႉ ႁဝ်းမေႃလႃႇ သူဝႃႈ ႁဝ်းပဵၼ်မေႃမၢၼ်ႈလႃႇ ႁဝ်းတေႁိုဝ် ဢၼ်သူဝႃႈ ႁဝ်းတေပဵၼ်မႄႈမၢၼ်ႈ ႁဝ်းတေႁိုဝ်မၢၼ်ႈၼႃႇသူ ႁဝ်းတေႁိုဝ်မၢၼ်ႈၼႃႇ။ ၼၼ်ႉတႄႉ ထၢမ်လႆႈပိူၼ်ႈၼေႃႈ ၵေႃႈတွၼ်ႈမၢၼ်ႈႁိုဝ် မၢၼ်ႈၵေႃႈမၢၼ်ႈၼႆႉ ပေႃးမႃးထၢမ်ၵဝ် ထၢမ်လႆႈပိူၼ်ႈၼေႃႈ ထၢမ်လႆႈႁိူၼ်းၸၢၼ်းမိူၼ်ယၢမ်းမၢၼ်ႈၼေႃႈ ထၢမ်ႁိူၼ်းႁွင်ႇယၢမ်းမၢၼ်ႈ ထၢမ်ႁိူၼ်းၸၢၼ်းယၢမ်းၵိူတ်ႇၼေႃႈ မေႃ ထၢမ်လႆႈပိူၼ်ႈၼေႃႈ။ ပတ်ႉဢဝ်ၵႂႃႇထၢမ်ပိူၼ်ႈၼႆၼၼ်ႉၵေႃႈ ႁိူၺ်း ၶဝ်ၸိူဝ်းၼႆႉ ဢေႃႈ ယၢင်ႇၶႃႈ မီးလဵင်ႉသထဵဝ်ၶႃႈ။ ဢၼ်ၵမ်ႇၽူႈလႆႈထၢမ်သူဢေႃႈ မၢၼ်ႈၼႆႉႁိုဝ်ဢေႃႈ။ ဢေႃႈ မၢၼ်ႈၶႃႈ ဢမ်ႇယၢပ်ႇၶႃႈ ယႂ်ႇၵွႆးဢေႃႈ။ ပေႃးၵိၼ်ၶဝ်ႈၵိၼ်ၽၵ်းလႄႈၵေႃႈ ပႂ်ႉလိူၼ်ပႂ်ႉဝၼ်း မၼ်းမဵဝ်းမၼ်းၼႆႉ ယႂ်ႇၵွႆးၶႃႈ မၼ်းၼႆႉမႃးၸႂ်ႈၶႃႈ။ ဢေႃႈ သူဢႃႈ ဢမ်ႇယၢပ်ႇဝႃႈ ဢမ်ႇယၢပ်ႇႁိုဝ် ယႂ်ႇၵွႆးဝႃႈ။ ဢေႃႈ ၸဵင်ႇမၢၵ်ႇပၵ်းမၢၵ်ႇၽႅင်းဝႃႈ။ ဢေႃႈ မၼ်းတေယႂ်ႇမႃးၵွႆးၸိူင်ႉၼၼ်ဝႃႈ။ ဢေႃႈ ယႃႇ ႁဝ်းၸွႆႈ ႁဝ်းဢမ်ႇၸွႆႈၼႃႇ ႁဝ်းယႂ်ႇၵွႆးၼၼ်ႉၼႃႇ ၵေႃႈမေႃမၢၼ်ႈၸွႆႈ။ ၵဝ်ၵေႃႈဢမ်ႇၸၢင်ႈႁဵတ်း ပၼ်ဢွၵ်ႇယႂ်ႇၵွႆးၼၼ်ႉၼႃႇ ယႂ်ႇမႃး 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 ယႂ်ႇမႃး။ မၢၼ်ႈတႄႉ သၢႆလီ မူႇမႅၼ်ႉၸေႇတီႇယဝ်ႉ ပီႈၸႂ်ပီႈၶေႃး မၢၼ်ႈ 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 ႁိုင်ၼၢၼ်းၼေႃႈ 7, 8, 9 လိူၼ်မႃး သမ်ႉၶီႈၸႂ်ၵိူတ်ႇဝႃႈၵေႃႈၼႆ မေႃၵိူတ်ႇဝႃႈ သမ်ႉမႃးထၢမ်ၽူဝ်ထႅင်ႈ တေလႃႇသူဝႃႈ ၶဝ်မေႃၵိူတ်ႇ တေၵိူတ်ႇဝႃႈၼႆ ပိူၼ်ႈဝႃႈၼႆ ၵႂႃႇၸူးလၵ်းသမႃးၶဝ်ၵိူတ်ႇဢေႃႈ၊ လၵ်းသမႃးၶဝ်မေႃၵိူတ်ႇယူႇယဝ်ႉ။ ပေႃးလိူၼ်ၼႆႉလႆႈမႃး ၸူးလၵ်းသမႃးၶဝ်ၵိူတ်ႇဢေႃႈမေႃ။ လိူၼ်ၸမ်လႆႈမႃးဢေႃႈ ပႂ်ႉႁႃလၵ်းသမႃးမႃးႁေ။ ပီႈလၵ်းသမႃးၶဝ်ဢႃႈ၊ ဢေႃႈ ယၢင်ႇၶႃႈ မႄႈလဵင်ႉသထေးလူင်။ ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် မႃးၼႆႉၵဝ်မႃးၼေႃႈ။ ၵွႆးၵိူတ်ႇၵေႃႈမေႃ ပေႃးသထေးသူဝႃႈ ဢၵူဝ်းသူ မႂ်းၵိူတ်ႇပၢၼ်ဢိတ်းဝႃႈ။ ဢလူဝ်း မႄႈလဵင်ႉသထေး ႁဝ်းလၵ်းသမႃးမဵဝ်းလီ မေႃၵိူတ်ႇလုၵ်ႈဢွၼ်ႇၵေႃႈဢမ်ႇၸႂ်ႈ။ မႄႈလဵင်ႉသထေးၼႆႉ သႅၼ်ဝႃႈၸိူင်ႉၼႆ။ ၶွင်သူပဵၼ်လၵ်းသမႃးၼႆႁိုဝ်။ လၵ်းသမႃးၵေႃႈ မၼ်းၵေႃႈမႃးၸိူင်ႉၸိူင်ႉၼၼ်။ မႄႈလဵင်ႉသထေး မေႃၵိူတ်ႇဢႃႈ မေႃ။ ႁဝ်းတေထၢမ်ၼႂ်းမႄႈလဵင်ႉႁဝ်းၼေႃႈ။ ထၢမ်လႄႈ တေႃႇမႄႈလဵင်ႉႁဝ်း မေႃၵိၼ်ၶဝ်ႈ မေႃ။ တေႃႇမႄႈလဵင်ႉႁဝ်းၵႂႃႇ ပေႃးၵိၼ်ၶဝ်ႈ ၸွင်ႇၵႂႃႇၶီႈ ၵႂႃႇၶီႈ။ မိူၼ်ၼၼ်ၼႃႇ မိူၼ်ၼၼ်ၼႃႇ။ မၼ်းၼၼ်ႉၼေႃႈ ၵွႆးၸဵင်ႇၶီႈငိူၼ်းၵဝ်သေ ဢေႃႈ ၼၼ်ႉၵွႆးႁႃႉ ၼၼ်ႉၵွႆး။ ဢူဝ်း ၵဝ်ႁူႉတႃႇထၢမ်သူလႄႈ ပေႃးဝႃႈၼၼ် ၵေႃႈၶႅၼ်းၸူမ်းၼႃႇ မၼ်းၵေႃႈ ပတ်ႉမႃး ယႃႇပႃးသူ ယႃႇပႃး ၵိုတ်းၵေႃႈ ယႃႇပႃး ၼႆႁိုဝ်။ ပေႃးၵိၼ်ၵေႃႈ ၶီႈဝႃႈၼႆၵေႃႈဝႃႈ မၼ်းတူၺ်းၵၼ်ၼေႃႈ။ ၽိူဝ်ႇလိူၼ်လႆႈမႃးၼႃႇ သထေးၵေႃႈ ပေႃးထိုင်မႃးၵၢင်ၼႂ်မႃး မိူင်းလႅတ်ႇယုၵ်ႉဢွၵ်ႇမႃး ပေႃးလႆႈၵေႃႈမႃး ၼဵင်ႈၼဵင်ႈၶိုၼ်းသၢမ်ၵမ်း မၼ်းၵိူတ်ႇဢွၵ်ႇမႃးတႄႉဢေႃႈ။ ဢေႃႈ ဢမ်ႇယၢပ်ႇ ပေႃးၶႂ်ႈၵိူတ်ႇပၼ်သၢမ်ၵေႃႉၸိူင်ႉၼႆ သမ်ႉဝႃႈ ႁၢင်ႈလီၼႆဝႃႈ။ လႄႈ ပႃးတင်ႈတႄႇ ၶႄႇၶႃႈတွၼ်းၸုၵ်း လုၵ်ႈၼၢႆးသထေးလႃႈ ၶႄႇၶႃႈတူၺ်းၼႃႈဢၼ်သႂ် ၵိူတ်ႇမႃးဝၢႆးငၢႆး ၶိင်ႇၵၢင်ၼႂ်ပႆႇလႃႈၼၼ်ႉဢေႃႈ။ ဢႃႈ ၼႃႈသထေးၵေႃႈ လႆႈမီးလုၵ်ႈယိင်းဢွၼ်ႇၵေႃႉ မႄႈႁၢင်ႈလီၼႃႇ ႁၢင်ႈလီၼႃႇ။ ယႂ်ႇမႃး ယႂ်ႇမႃး ၵမ်းၼႆႉ တေမႃးသႂ်ႇဝၼ်းၸတႃႇၼေႃႈ၊ မႃးသႂ်ႇၸိုဝ်ႈသႂ်ႇသဵင်မၼ်း ႁွင်ႉဝႃႈ ၼၢင်းသင်ဢေႈ ၼႆ ၸိုဝ်ႈမၼ်းၼႆႉ ႁွင်ႉဝႃႈ ၼၢင်းသီႇရိသူၺ်ႇၸႂ်ယဵၼ်ၼုဝႃႈ ၸိုဝ်ႈမၼ်းၼႃႇ ၼၢင်းသီႇရိသူၺ်ႇၸႂ်ယဵၼ်ၼုဝႃႈ။ ဢလဝ်ႇၼႃႇ ယႂ်ႇမႃး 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 လဵဝ်လႄႈ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီမႃးဢေႃႈ။ လႆႈမႃး 6 ၶူပ်ႇ 7 ပီမႃးဢေႃႈ။ ပေႃးၼႆ ၶွင်တူဝ်ဢွၼ်ႇ တိုၼ်ႇမႃး တွႆႇၼွႆႉ ႁူဝ်မီးယွႆႈပွၵ်ႈ ယွၵ်ႇၶႂ်ႈၶွင် မႄႈၶဝ်ႁၵ်ႉသုတ်းၸၢတ်ႈ တၢတ်ႈၵေႃႈ ၼၢင်းမေႃလၢတ်ႈၸႃ ၼၢင်းမေႃၸႃ ပွင်လၢတ်ႈတၢင်းၵေႃႈ မေႃတူၺ်းၼႃႇ ဢႃႈ လူဝ်ႇ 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 ပႆႇၵေႃႉယႂ်ႇၼႆၼႆႉ ပိူၼ်ႈပေႃးႁၵ်ႉတင်းဝဵင်းဢႃႈ တင်းလဝ်ႈပိူၼ်ႈမႃးပဵင်းမၼ်းလူး လဝ်ႈၵွင်လဝ်ႈၼႃႇ လႃႇၵေႃႈမေႃလႃႇ ပွင်ႉၵေႃႈမေႃပွင်ႉ ဢသမ်ႇၵေႃႈဢသမ်ႇ ဢသႅင်ၵေႃႈဢသႅင် လၢတ်ႈၵေႃႈမေႃလၢတ်ႈ ႁႅင်းပေႃးလၢတ်ႈၵေႃႈ ပၢႆးယုမ်ႉႁေၵွင် ပွင်ယုမ်ႉတုမ်ႉႁူဝ်ၸႂ် ပေႃးလႆႈမူတ်း ဢိူဝ်ႈ ဢဝ် ဢိူဝ်ႈ ဢဝ် ဢဝ် ဢူဝ်း ၸႃႉၼႃႇ။ ဢသၢၵ်ႈ 9 ၶူပ်ႇ 10 ပီ 11 ၼႃႈၶွင်ႇမႃးသွင်ႁေႃ။ ပေႃးဢသၢၵ်ႈ 12 လႄႈ သီႇသူပ်း ဢၼ်လႅင်မႃးၸွင်ႇဢွင်ႇ ဢမ်ႇလႆႈပွင်း ဢမ်ႇလႆႈတႃး ဢမ်ႇလႆႈထုၵ်ႇ ဢမ်ႇလႆႈဢဝ်သင်မႃးၽုၵ်ႇ မၼ်းတိုၼ်းႁၢင်ႈလီမႃး ၼႂ်းၵပ်းၸပ်းမႃး ၼႂ်းၸႃႇတိပိူၼ်ႈ။ မၼ်းလႆႈလုမ်းလႃးဢဝ်ၵွႆး ဢမ်ႇလႆႈသိုဝ်ႉမုၼ်မႃးတႃး ဢမ်ႇလႆႈသိုဝ်ႉသၢလပ်းၶႃးမႃးသႂ်ႇ လဝ်ႈတေလိူၵ်ႈတူဝ်ယႂ်ႇ ဢမ်ႇမီးမိူဝ်ႈႁႃႈၸၢႆးပွၵ်ႈ။ သႅဝ်ၼၢင်းၵေႃႈႁွမ် သႅဝ်သူပ်းမိူၼ်မွၵ်ႇမူ သႅဝ်တူဝ်မိူၼ်ၼၢမ်ႇသႃႇ။ လုၵ်ႈလွင်ႈႁၢင်ႈလီၼႆႉ ၶီႇၶႃႇတွၼ်းၶုင်ႇၼႃႇ သီႇၼီႇသူၺ်ႇၸႂ်ယဵၼ် ၼူႉဝႃႈ လုၵ်ႈၸိုဝ်ႈၼႆႉ မိူၼ်ၸိူင်ႉပၢၼ်ၼူႉၵေႃႈ မီးမီးၼႃႇ သႅဝ်ၼႆႉ ႁွမ်တႄႉ ႁွမ်ဝႃႈ ၼႃႈတႃၵေႃႈ ၸိုၼ်ႈၸိုၼ်ႈသႂ် ဢၼ်လႂ်ၵေႃႈ မၼ်းတိုၼ်းဢမ်ႇၸၢင်ႈဝႃႈၼႃႇ။ မႄႈၶဝ်ၸႂ်ႉၶၢႆၶူဝ်းၼႆႉ လႅတ်းသႅဝ်းၼႃႇ မေႃလၢတ်ႈၼႃႇ ပိူၼ်ႈမႃးသိုဝ်ႉသိုဝ်ႉၶဝ်ဝႃႈ ၼၢင်းသိူဝ်ႈၵူၼ်းၸၢႆးၼႆႉ ၽိုၼ်ၵႃႈႁိုဝ်ပႃး ၼႆဝႃႈ။ မိူၼ်ၼင်ႇသိူဝ်ႈၵူၼ်းၸၢႆးမၼ်းၵႃႈလူး။ ဢေႃႈ ၽိုၼ်ၵႅပ်ႈၶၢႆၶႃႈဝႃႈ ၼႆဝႃႈ။ ၽိုၼ်ၵႅပ်ႈၶၢႆ ဢမ်ႇယွမ်းလႄႈၼၢင်းဢိူၺ်း ၼႆ။ ဢေႃႈ ပေႃးၶႂ်ႈယွမ်းၵေႃႈ ယွမ်းလႆႈၶႃႈဢေႃႈ။ မႄႈပႃႈပၼ်ငႃးမၢတ်ႈလႄႈ ဢဝ်ၽိုၼ်ၼိုင်ႈ ဢေႃႈ ဢေႃႈ။ မၼ်းၼၢင်းၵေႃႈ လၢၵ်ႈဢဝ်ပၼ်တႄႉ ငႃးမၢတ်ႈ သမ်ႉၸမ်ဢဝ်မၢၵ်ႇတွမ်ဢွၵ်ႇဝႃႈမႃး ဢၼ်ၸုတ်ႈၼၼ်ႉၼႃႇ ဢၼ်ၸုတ်ႈၼႃႈသိူဝ်ႈ။ ဢူဝ်း ႁဵတ်းၼၢင်းဢဝ်ၸမ်ဢဝ်ဢွၵ်ႇလႃႇၼၼ်ႉ ၼႆဝႃႈ။ ဢေႃႈ ၶွင်မႄႈပႃႈဝၢင်းယွမ်း ၼႆဝႃႈ။ ၽိုၼ်ၵႅပ်ႈၶၢႆ ပေႃးဢမ်ႇယွမ်းတႄႉၵေႃႈ ၶႃႈၵေႃႈမႃးဢွၵ်ႇၵဝ်ႇ။ ပေႃးမႄႈပႃႈဝႃႈ ငႃးမၢတ်ႈၵေႃႈ ၵႃႈလႆႈဢွၵ်ႇၶႃႈ မဵဝ်းယွမ်းၵၼ်ၶႃႈလူး ၼႆဝႃႈ။ ဢလူဝ်း ၵႅပ်ႈၶၢႆၵေႃႈသႂ်ႇလႃႈ ယွမ်းတင်းမႄႈပႃႈလႃႈ ၼၢင်းၶဝ်ဢမ်ႇယွမ်းၼႆ ၵႃႈႁိုဝ်ႁဵတ်းမႄႈပႃႈ ပေႃးယွမ်းၵေႃႈယွမ်းသွင်ၽၢႆႇ ၼႆဝႃႈ။ ဢလူဝ်း ၼႆဝႃႈ မၼ်းၶၢမ်ႇလႆႈတႄႉလူး ဢီႇၼၼ်ႉမၼ်းလႅတ်းၼႃႇ ပေႃးဝႃႈၵၼ်ၵေႃႈ ပၼ်ၸွမ်းၼႆလႃႈ။ မၢင်ပွၵ်ႈၵေႃႈ ပိူၼ်ႈမႃးသိုဝ်ႉၼႆႉ သိုဝ်ႉၵူၼ်ဝႃႈ ပေႃးမႃးသိုဝ်ႉၵူၼ်ၼႆႉ ၵူၼ်မိူဝ်ႈယၢမ်းၼၼ်ႉ ၵူၼ်လႆႈသွင်ပျႃး ပိူၼ်ႈမႃးပၼ်ၵႅပ်ႈၶႂၢႆး ၵူၼ်ၵူၼ်းၸၢႆး ၸမ်ဢဝ်ၶႃဢွၵ်ႇပွတ်းၵေႃႈ ယႃႇပေႁဵတ်း ယႃႇပေႁဵတ်း။ တၢင်းၼိုင်ႈယွမ်း တၢင်းၼိုင်ႈယွမ်း ၸွမ်းတြႃးၶႃႈ ၼႆဝႃႈ။ ၶိုၼ်းထိုင်ၸွမ်းတြႃး မၼ်းပၼ်ၵၢၼ်ၵၢၼ်ၶႃႈဢေႃႈ ၼႆ။ ပိူၼ်ႈမႃးလၢတ်ႈထိုင်ပေႃႈမႄႈၶဝ်မႃး ဢီႇႁဝ်းၼႆႉလႅတ်း ဢီႇႁဝ်းၼႆႉလႅတ်း သမ်ႉမႃးၼႆၼႆၼေႃႈ။ ၵျႃႉၼႃႇ ဢီႇႁဝ်းၼႆႉ တေၶၢႆႁႅင်းၵေႃႈ ဢမ်ႇယွမ်းပွၵ်ႈၼႆ။ လႄႈ ၵျႃႉႁႃႉတႄႉ ဢယႂ်ႇမႃးယဝ်ႉ ဢသၢၵ်ႈ 13 ဢသၢၵ်ႈ 14 ဢသၢၵ်ႈ 15 ပေႃးၼႆ ႁွင်ႈၼႃႈၼႆႉ တေဢမ်ႇၸႂ်ႈ ပၢင်ႇသိူင်ႇႁိုင် ဢမ်ႇလႆႈတုၵ်ႉ ဢမ်ႇလႆႈတႃး ဢမ်ႇလႆႈသင်ၽူဝ်လူး မၼ်းတိုၼ်းႁၢင်ႈလီၵွႆးပိူၼ်ႈ မၼ်းမိူၼ်ၵၼ်ၼေႃႈ မိူဝ်ႈလဵဝ် မၼ်းလဝ်ႈလိပ်း မၼ်းလဝ်ႈလိပ်းလဝ်ႈၶဵဝ်လႄႈ မၼ်းလဝ်ႈတႄႉလဝ်ႈဝၢၼ်ၼႃႇ။ ဢူဝ်း လဝ်ႈလိပ်းလဝ်ႈၶဵဝ်လႄႈ လဝ်ႈၶီႈၼၢၵ်ႇဝႆႉလူး လဝ်ႈယၢပ်ႇၼႃႇၼၼ်ႉၼႃႇ တေႃႇတေႃႇတေလဝ်ႈ ၵၼ်ႈသိုဝ်ႉၶူဝ်းၼိုင်ႈ ၵၼ်ႈသိုဝ်ႉဢၼ်ထုၵ်ႇဢၼ်တႃး ၵၼ်ႈသိုဝ်ႉဢၼ်ယွမ်း ၵၼ်ႈယွမ်းတႄႉယွမ်းဝႃႈ ယွမ်းၼႃႈယွမ်းတႃ ႁႃႉလူဝ်း တေႃႇတေႃႇတေလဝ်ႈ လဝ်ႈၵေႃႈလဝ်ႈၵမ်းဝႆႉ မီးတူဝ်ၽႃႉမျၢတ်ႈယူႇ ႁဵတ်းထုၵ်ႇႁဵတ်းၵႂႃႇပွႆးဝႃႈ ပေႃးၶိုၼ်းမႃး ပေႃးႁၢင်ႈၸၢႆးဝႃႈ ပွႆးၼႆႉ ပႆႇတၼ်းဝၢႆး လႄႈ ပႆႇမႃးႁိူၼ်း ပေႃးႁၢင်ႈၸၢႆးၼႆႉ ပွႆးမႃးလူး တီႈၵႂႃႇႁၢင်ႈၸၢႆးၼႆႉ ပွႆး ၸိူဝ်းပိူင်တၢင်းၼမ်ၼၼ်ႉၼႃႇ ပိူဝ်ႈၵႂႃႇႁိုင်မႆႈမႃးႁိုင်ၼႆ လူးႁိုင်ၼႆ ၶႂ်ႈယွႆႈၼႃႇ ဢဝ်ပဵၼ်တၢင်း ပဵၼ်တၢင်းၼႂ်းပွႆး မုၼ်ၼၼ်ႉ လုၼ်ႈလူင်း လုၼ်ႈလူင်းဢဝ်လႃႈ ဢဝ်မႃးၶေႃႇသဵၼ်ႈၶူၼ်တႃမုၼ် သူႁူဝ် သမ်ႉပၼ်ႇၵွင်ၸဝ်ႈလူး ၸဝ်ႈၼႆႉ ဢမ်ႇႁူႉတူဝ်ၼႃႇ ဝၢင်းလဝ်ႈ ထုၵ်ႇႁႂ်ႈၵႂႃႇလူး ၸင်ႇဝႃႈ သမ်ႉပေႃးႁၢင်ႈၸၢၵ်ႈၼႂ်းပွႆးၼႆႉ မၼ်းၵေႃႈႁၢင်ႈလီယၢင်ႇဢိတ်း ပေႃးထူမ်ႈထုၵ်ႇၼမ်လူး မိူဝ်ႈလဵဝ်ၵႂႃႇလႆႈထုၵ်ႇတႄႉထုၵ်ႇဝၢင်းၵေႃႈ မိူဝ်ႈၵႂႃႇပေႃးပွတ်ႇၶိဝ်ႈလီငၢမ်းၵၢင်ၵေႃႈ ပိူဝ်ႈၵႂႃႇသိုဝ်ႉၵိၼ်မၼ်းႁိင်ႇၼႆၵေႃႈ လိူဝ်ႁႅင်းဢဝ်လႄႈ ပႆၵိူဝ်ႁႅၼ်းမိူင်းပႆပွတ်ႇမၼ်း သိုဝ်ႉတၢပ်ႇမၼ်းႁိင်ႇမၼ်းလႅင်ၵေႃႈ ႁႅင်းဢဝ်လူး။ လူဝ်ႇယၢပ်ႇၸႂ်ၼႃႇမၼ်းၼႃႇ။ ၼၢင်းၼၼ်ႉပဵၼ်ၼၼ် ၼၢင်းၼၼ်ႉပဵၼ်ၼၼ်ၸႃႉၼႃႇ။ ၸၢၵ်ႈၼၢင်းၵေႃႈ ႁိုင်မႃးလွႆးလွႆး တူဝ်ၵွမ်ႈတွႆႇၼွႆႉ ၶိုၼ်ႈၼႃႈပဵင်း သၢဝ်လီငီႇ သၢၵ်ႈသႂ်ႇတႅၼ်း 14 ၸီႇဝတီႇမႃးယဝ်ႉ။ သၢၵ်ႈ 14 ၼႆႉ တိုၵ်ႉႁဵတ်းသၢဝ်ဢႃႈ။ ၵွႆးပႆႇပဵၼ်သၢဝ်၊ 15 ၵေႃႈႁဵတ်းသၢဝ်ဢႃႈ၊ ၵွႆးပႆႇပဵၼ်သၢဝ်။ ပေႃး 16 17 18 ပေႃးတေႁဵတ်းၵေႃႈပဵၼ်ဢႃႈ သၢဝ် တိုၼ်းပဵၼ်ၵွႆး။ ႁဵတ်းသၢဝ်ပဵၼ်မဵဝ်းၼႆႉ ပဵၼ်သၢဝ်ပဵၼ်မဵဝ်းၼိုင်ႈၼႆႉ။ ႁဵတ်းသၢဝ်ၼႆႉ ၼူမ်းပႆႇယႂ်ႇ ဢဝ်ၽႅၼ်ႇသၢဝ် ဢဝ်ယၢင်ႇမူၵ်း ၵၼ်ဢဝ်သင်မူၵ်းၼႃႇ ႁိုင်တုမ်ႇၸွၵ်းၵေႃႉယၢင်ႇပိူၼ်ႈ။ ပႆႇယႂ်ႇလူး ႁဵတ်းဢဝ်လႄႈ မဵဝ်းႁဵတ်းထၢဝ်ၼႃႇ။ ပေႃးပဵၼ်သၢဝ်တႄႉ မၼ်းတိုၵ်ႉပဵၼ်မႃးၵွႆးပိူၼ်ႈၼေႃႈ၊ မၼ်းတမ်းလႅဝ်သင်သႂ်ႇသေ မၼ်းတုမ်ႇမၼ်းတူၵ်းၵေႃႈ မၼ်းတၢင်ႇမႃးတူၵ်းသွၵ်းၼင်ႇ ၵမ်ႈၽွင်ႈလႆႈၽႅၵ်ႇၽႅၵ်ႇၵဵတ်ႉယဵတ်ႇလႄႈ ဢဝ်သင်ၶိင်ႇယဵတ်ႇဝႆႉ မၼ်းယူႇဝႃႈတၢၼ်ႇၵၼ်လီ မဵဝ်းႁဵတ်းဢွၼ်မၢင် ၶဝ်တူၺ်းၵေႃႈႁူႉၼေႃႈ၊ ဢဝ်လႅမ်ပူၼ်ႉၵႂႃႇ ဢဝ်ပဵင်းပူၼ်ႉၵႂႃႇၼႆႉ။ ပေႃးမေႃတူၺ်းတႄႉႁူႉၼေႃႈ၊ မၼ်းႁဵတ်းမၼ်းပႆၸဝ်ႈပဵၼ်ၼူမ်းတႄႉႁိုဝ် ဢမ်ႇၸႂ်ႈၼူမ်းတႄႉ မၼ်းသဵမ်မၼ်း။